မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးယႅၵ်ႉယဵမ်ႈတူၺ်း ၼၢင်းယိင်းဢၼ်ႁၢင်ႈလီလိူဝ်သေပိူၼ်ႈသုတ်း ၼႂ်းပီ 2026 ၼႆႉ ၼႆၶႃႈဢေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ယူႇတီႈ Netizen Choice Magazine ပဵၼ်ၽူႈပိုၼ်ၽၢဝ်ႇ ၵူၼ်းၵေႃႉဢၼ်ထုၵ်ႇလိူၵ်ႈဝႃႈ ပဵၼ်ၵူၼ်းၵေႃႉဢၼ်ႁၢင်ႈလီလိူဝ်သေပိူၼ်ႈသုတ်း ၼႂ်းလူၵ်ႈလုမ်ႈၾႃႉ The Most Beautiful Woman Alive 2026 ၽူႈယိင်းၵေႃႉဢၼ်ႁၢင်ႈလီလိူဝ်သေပိူၼ်ႈသုတ်း ၼႂ်းလူၵ်ႈလုမ်ႈၾႃႉ ပီ 2026 ၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ လိင်လိင် သီႇရီႇလၵ်ႉ ၶွင်ႇ ပဵၼ်လုၵ်ႈၶိုင်ႈထႆး ႁွင်ႇၵုင်ႇ။ တေလႆႈဝႃႈ ၵူၼ်းတူဝ်တင်းလူၵ်ႈလုမ်ႈၾႃႉ 22 လၢၼ်ႉသဵင်ၼႆႉ လိူၵ်ႈဝႃႈမၼ်းၼၢင်းၼႆႉ ပဵၼ်ၼၢင်းယိင်းဢၼ်ႁၢင်ႈလီလိူဝ်သေပိူၼ်ႈသုတ်း ၼႂ်းလုမ်ႈၾႃႉၼႆယဝ်ႉၶႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃး မၼ်းၼၢင်းၼႆႉၵေႃႈ ယင်းလႆႈႁပ်ႉပၢတ်ႈ ပဵၼ်ၼၢင်းၸိူင်းထႆး ဢၼ်ႁၢင်ႈလီလိူဝ်သေပိူၼ်ႈသုတ်း ၼႂ်းပီ 2026 ပႃးထႅင်ႈလူးၵွၼ်ႇၼႆယဝ်ႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၸွင်ႇႁၢင်ႈလီၶႃႈႁိုဝ်။ ၼႂ်းဝၼ်းမိူဝ်ႈၼႆႉ ယွၼ်းႁႂ်ႈပီႈၼွင်ႉႁဝ်းၶႃႈ မီးတၢင်းသိူဝ်းၵၼ်ၵူႈၵေႃႉသေၵမ်းၶႃႈ။